မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ထႆးႁၢင်ႈႁႅၼ်း တေႁဵတ်းပၢင်ၵုမ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ၶိုၼ်းၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇလွင်ႈမၼ်ႈၵိုမ်းလႅၼ်လိၼ် လၢတ်ႈဝႃႈ ၼႂ်းဝၼ်းထီႉ 13 လိူၼ်ထူၼ်ႈ 7 ပီ 2026 ၼႆႉ လူင်ပွင်ၸိုင်ႈမိူင်းထႆး တေပဵၼ်ၸဝ်ႈတႃႇၼသေၵေႃႈ ၸတ်းႁဵတ်းပၢင်ၵုမ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAOs တီႈႁၢတ်ႇၸွမ်ထဵၼ်း ၽတ်ႉထယႃး ၶျူၼ်းပူႇရီႇ ၼႆဢေႃႈ။ ယူႇတီႈၵႅမ်ၸွမ်ၽွင်းလူင်မိူင်းထႆး လႄႈ ၽွင်းလူင်ၾၢႆႇၼွၵ်ႈမိူင်း ပဵၼ်ႁူဝ်ပဝ်ႈၼႂ်းပၢင်ၵုမ်သေ တေဢုပ်ႇဢူဝ်းၵၼ်တင်း ၽွင်းလူင်ၾၢႆႇၼွၵ်ႈမိူင်းၾီႇလိပ်ႉပိၼ်းၶႃႈ ဢၼ်ႁဵတ်းၼႃႈတီႈပဵၼ်ႁူဝ်ပဝ်ႈဢႃႇသီႇယၼ်ႇၼႆၶႃႈဢေႃႈ။ ၵေႃႈတေမီးလွင်ႈဢွၵ်ႇၶၢဝ်းတၢင်းႁူပ်ႉထူပ်းတင်း ၽူႈတႅၼ်း တပ်ႉသိုၵ်းၸၢဝ်းၶိူဝ်း တီႈဢၼ်မႃးၶဝ်ႈႁူမ်ႈပၢင်ၵုမ်ၼႂ်းပွၵ်ႈၵမ်းၼႆႉၼႆၶႃႈ။ လႆႈႁူႉဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း သူင်ႇၽူႈတႅၼ်းၶဝ်ႈႁူမ်ႈပၢင်ၵုမ်ပွၵ်ႈၵမ်းၼႆႉ တေမီး KNU၊ KNPP၊ တပ်ႉသိုၵ်းၸိုင်ႈတႆး RCSS/SSA၊ ၶျၢင်း CNF၊ မွၼ်း NMSP ၼႆၶႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ တွၼ်ႈတႃႇ NUG တႄႉၵေႃႈ တေမီးလွင်ႈၽႄထႅင်ႈ ႁႅဝ်ၵေႃႈ ဢုပ်ႇဢူဝ်းၼၼ်ႉၼႃႇၼေႃႈ တေဢုပ်ႇဢူဝ်းၵႂႃႇထႅင်ႈ ၶေႃႈၶေႃႈမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ လႆႈႁူႉဝႃႈ ထႆးၼႆႉၵေႃႈ ၶႂ်ႈပဵၼ်ၶူဝ်ၶႃႈၼေႃႈ ပိူဝ်ႈတႃႇတေၵၢႆႇၸူး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လႄႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ် ဝႃႈသင်ဝႃႈ ႁဵတ်းၸိူင်ႉၼႆ ႁႂ်ႈမီးလွင်ႈဢုပ်ႇဢူဝ်းၵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၼင်ႇႁိုဝ်မိူင်းႁူမ်ႈတုမ်ၼႆႉ သမ်ႉပေႃးတေၵတ်းယဵၼ်မႃး ဝႃႈမီးလွင်ႈသင်ၵေႃႈ ဢုပ်ႇဢူဝ်းၵၼ် ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၽူႈတႅၼ်းတပ်ႉသိုၵ်းၸၢဝ်းၶိူဝ်း လၢႆလၢႆၵေႃႉၼႆႉ ႁွတ်ႈထိုင်တီႈၽတ်ႉထယႃးယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Reporter ဢွၵ်ႇဝႆႉၼႆၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶဝ် ၶႂ်ႈထွမ်ႇထႅင်ႈလွင်ႈတၢင်းလႆႈႁူဝ်ယွႆႈယႅမ်ႉမၼ်းၼႆၵေႃႈ ၶဝ်ႈဢၢၼ်ႇလႆႈထႅင်ႈယူႇဝႃႈၼႆၶႃႈ။ လွင်ႈၼႆႉ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈၼႆၶႃႈၼေႃႈ ၵေႃႈတေဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶႃႈၵႂႃႇထႅင်ႈၼႆၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇလွင်ႈၶိုပ်ႈၼႃႈဢိတ်းၼိုင်ႈၼေႃႈ။ သိုၵ်းၶၢင် KIA ၶိုၼ်းပွႆႇပၼ်ႁူဝ်ၼႃႈၸုမ်းတၢင်းၵႃႈၾိင်ႈငႄႈတႆးလႅင် လႄႈ ၵူၼ်းဝၢၼ်ႈၸိူဝ်းဢၼ်တီႉၺွပ်းဝႆႉၼၼ်ႉယဝ်ႉၼႆၶႃႈ။ ႁူဝ်ၼႃႈၸုမ်းတၢင်းၵႃႈၾိင်ႈငႄႈတႆးလႅင် ဢိၵ်ႇတင်းၵူၼ်းဝၢၼ်ႈတႆးလႅင်သီႇၵေႃႉ ၼႂ်းထုင်ႉၼွင်လူင် ၸႄႈၶမ်း ဢိၼ်းတေႃႇၸီး ၸိူဝ်းဢၼ်ၺႃးတပ်ႉသိုၵ်းၶၢင် KIA တီႉၺွပ်းဝႆႉ ၶၢဝ်းတၢင်းႁိုင် 5 ဝၼ်းၼၼ်ႉ ၶိုၼ်းပွႆႇမႃးပၼ်ၶိုၼ်းတင်းသဵင်ႈ ၼႂ်းဝၼ်းထီႉ 11 လိူၼ်ထူၼ်ႈ 7 ပီ 2026 ၼၼ်ႉယဝ်ႉၼႆၶႃႈဢေႃႈ။ ၵူၼ်းပိုၼ်ႉတီႈလၢတ်ႈတီႈသိုဝ်ႇၶၢဝ်ႇတႆးလႅင်ဝႃႈ ၵူဝ်ႇသိၼ်းၸေႃႇ ဢၼ်ပဵၼ်ႁူဝ်ၼႃႈၸုမ်းတၢင်းၵႃႈၾိင်ႈငႄႈၼႆႉ ၺႃးပေႃႉထုပ်ႉတီႈၼႃႈမၼ်းလႄႈ မၢၼ်ႇဝႆႉဢိတ်းဢိတ်းၶႃႈဢေႃႈ။ ၵူၼ်းဝၢၼ်ႈ ဝၢၼ်ႈၼမ်ႉမီးလွင်ႈသီႇၵေႃႉၼႆႉၵေႃႈ လုၵ်ႉတီႈထဝ်ႈႁႆႈထဝ်ႈၼႃးသေၵေႃႈ ပွႆႇပၼ်ၶိုၼ်းယဝ်ႉၼႆၶႃႈ။ လုၵ်ႉတီႈထဝ်ႈဝႃႈထဝ်ႈၼႃးသေ ပွႆႇပၼ်ၶိုၼ်းယဝ်ႉ ဝႃႈႁဵတ်းၸိူင်ႉၼႆ။ ၵူၼ်းဝၢၼ်ႈသၢမ်မေႃႇ 30 ၵေႃႉ ဢၼ်တပ်ႉသိုၵ်းတႆးလႅင် SNA ႁွင်ႉၵႂႃႇတွင်ႈထၢမ် ၵဵဝ်ႇလူၺ်ႈလွင်ႈႁူဝ်ၼႃႈၸုမ်းတၢင်းၵႃႈၾိင်ႈငႄႈတႆးလႅင် ၺႃးတီႉၺွပ်းၼၼ်ႉၵေႃႈ ၾၢႆႇသိုၵ်းတႆးလႅင်ၶိုၼ်းပွႆႇပၼ်ၶိုၼ်း ဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ယၢမ်းႁူဝ်ၶမ်ႈ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၸိူဝ်းၶဝ်လႆႈပူၼ်ႉလွတ်ႈဢွၵ်ႇမႃးၶိုၼ်း ၸိူင်ႉၼင်ႇၼႆၼႆႉ ပဵၼ်ယွၼ်ႉပိူဝ်ႈတပ်ႉသိုၵ်းမၢၼ်ႈ ၸုမ်းပွင်သၢင်ႈလွင်ႈငမ်းယဵၼ်ၶၢင် လႄႈတင်း ၸုမ်းပွင်ၵၢၼ်မုၵ်ႉၸုမ်းၸၢဝ်းၶိူဝ်းတႆးလႅင် ဢွၼ်ၵၼ်ဢုပ်ႇဢူဝ်းငူပ်ႉငီႉပၼ်တပ်ႉသိုၵ်းၶၢင် လႄႈ တပ်ႉသိုၵ်းတႆးလႅင်တင်းသွင်ၾၢႆႇ ဝႃႈႁဵတ်းၸိူင်ႉၼႆၶႃႈ။ ႁူဝ်ပဝ်ႈၵေႃလိၵ်ႈလၢႆးလႄႈၾိင်ႈငႄႈတႆး ထုင်ႉၼွင်လူင် ၸႄႈၶမ်း ၸၢႆးၸိင်ႇလုၼ်ႇဢူး ဢိၵ်ႇတင်းၽူႈၶဝ်ႈၸုမ်းၶဝ် ဢၼ်ၺႃးသိုၵ်းၶၢင် KIA တီႉၺွပ်းမိူဝ်ႈပီ 2025 ၵေႃႈ ပွႆႇပၼ်ၶိုၼ်းယဝ်ႉ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈပီႈၼွင်ႉတႆးလႅင်ၼႆၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈမိူင်းလႃးၼႆၶႃႈဢေႃႈ။ သိုၵ်းမိူင်းလႃး တိင်ႉယွပ်းၶႄႇ ၸႃးၽႅၼ်ႉ 40 ၵေႃႉ သူင်ႇပၼ်ၶႄႇ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ၼႆႉ သိုၵ်းမိူင်းလႃး NDAA ESS လႆႈဢဝ်ၸုမ်းၶႄႇၸႃးၽႅၼ်ႉ 40 ၵေႃႉ ဢၼ်လၵ်ႉၶဝ်ႈမိူင်း မႃးပၼ်ႇၶွၼ်ႈၵၢၼ်လႅၼ်ၵိၼ်ငိုၼ်း ယူႇတီႈမိူင်းလႃးၼၼ်ႉ လွႆးဢၢပ်ႈပၼ်ၶႄႇ ၵႂႃႇတီႈလၢၼ်ႇလႅၼ်လိၼ်ၸပ်းမိူင်းလႃး တႃႈလေႃႉၼႆၶႃႈဢေႃႈ။ ယင်းတိင်ႉယွပ်းလႆႈပႃးလၵ်းထၢၼ်ၶိူင်ႈၶူဝ်းဢၼ်လႅၼ်ၵိၼ်ငိုၼ်း မိူၼ်ၸိူင်ႉၼင်ႇၶိူင်ႈၸၢၵ်ႈလၢႆလၢႆသႅၼ်းၸိူင်ႉၼႆ။ ပူၼ်ႉမႃး ဝၼ်းထီႉ 2 လိူၼ်ထူၼ်ႈ 7 ၼၼ်ႉၵေႃႈ သိုၵ်းမိူင်းလႃး လႆႈဢဝ်ၶႄႇၸႃးၽႅၼ်ႉ 155 ၵေႃႉ သူင်ႇပၼ်မိူင်းၶႄႇ ၵႂႃႇတီႈၵဵတ်ႉလၢၼ်ႇလႅၼ်လိၼ်ၸပ်း လၢၼ်ႇတႃႈလေႃႉမိူၼ်ၵၼ်။ ႁွင်ႈၵၢၼ်ပလိၵ်ႈ ၼႃႈလိၼ်ၶိုၵ်းတွၼ်းမၢႆ 4 မိူင်းလႃးၼႆႉ ႁူမ်ႈၵၼ်တင်းႁွင်ႈၵၢၼ်ၾၢႆႇ ၸိူဝ်ႉၸၢတ်ႈၸိူဝ်းဢၼ်ၵဵဝ်ႇၶွင်ႈသေ ၽဵဝ်ႈလၢင်ႉၸုမ်းၸႃးၽႅၼ်ႉမႃးၶိူဝ်းယႂ်း ယၢမ်းလဵဝ်ၵေႃႈ ၾၢႆႇႁူမ်ႇလူမ်ႈ ယၢမ်းလဵဝ်ၵေႃႈၼႆ ၾၢႆႇႁူမ်ႇလူမ်ႈ လူင်ပွင်ၸိုင်ႈၶႄႇ ပိုတ်ႇၽုၺ်ႇလုမ်းၵိင်ႇၽႄ တီႈဝဵင်းမိူင်းလႃးသေၵေႃႈ ၸွႆႈထႅမ်ပၼ်ၶိူင်ႈၶူဝ်းၸိူဝ်းဢၼ်လူဝ်ႇၸႂ်ႉတိုဝ်း ၶိုတ်းၸၼ်ႉၶိုတ်းပၢၼ် တီႈပလိၵ်ႈမိူင်းလႃးၵႂႃႇၼႆၶႃႈ။ ၼႂ်းဝူင်ႈပူၼ်ႉမႃးၼၼ်ႉၵေႃႈၼႆ သိုၵ်းမိူင်းလႃးၼႆႉ လႆႈတိင်ႉယွပ်းဢဝ်ၶႄႇၸႃးၽႅၼ်ႉ မွၵ်ႈ 300 ထိုင် 400 ၵေႃႉ ၸိူဝ်းဢၼ်လူင်ပွင်ၸိုင်ႈၶႄႇ ၸွမ်းႁႃတူဝ်ယူႇၼၼ်ႉ သူင်ႇပၼ်ၶႄႇၵႂႃႇတီႈၵဵတ်ႉတႃႈလေႃႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းတင်းသွင်တွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈဢေႃႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းလဵဝ်ၼႆႉ လၢႆလၢႆပိုၼ်ႉတီႈ ပိူၼ်ႈၵေႃႈဢွၼ်ၵၼ်ၶဵင်ႈၶႅင်ၵူတ်ႇထတ်းတိင်ႉယွပ်း ၸုမ်းၸႃးၽႅၼ်ႉလႄႈ ၸိူဝ်းၼႆႉၶႃႈၼေႃႈ။ ပဵၼ်သမ်ႉဝႃႈ မီးလွင်ႈၶဵင်ႈၶႅင်ၵူတ်ႇထတ်း လၢႆတီႈလၢႆတၢင်းယူႇ ဝႃႈၼႆသေတႃႉ တေႃႇထိုင်မိူဝ်ႈလဵဝ်ၼႆႉ ၸုမ်းၸႃးၽႅၼ်ႉၼႆႉၵေႃႈ ယင်းတိုၵ်ႉမီးယူႇၶႃႈၼေႃႈ။ ႁဵဝ်ၵေႃႈ ယင်းတိုၵ်ႉမီးၵူၼ်းတီႈဢၼ်ထုၵ်ႇၺႃးယွၵ်ႇၺႃးလႅၼ် ႁဵတ်းၸိူင်ႉၼႆၵေႃႈ ယင်းတိုၵ်ႉမီးယူႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈဝႃႈမီးၽူႈလႂ်ၽႂ်မႃးၸူဝ်းပီႈၼွင်ႉႁဝ်းၶဝ် ႁဵတ်းၸိူင်ႉၼၼ်ႁဵတ်းၸိူင်ႉၼႆ ဢမ်ႇၼၼ်ၵေႃႈ လႅၼ်လူင်းတိုၼ်းၸိူင်ႉၼၼ်ၸိူင်ႉၼႆၼႆၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် ၾၢင်ႉသတိၶႃႈၼေႃႈ။ တေႃႇထိုင်မိူဝ်ႈလဵဝ် ၵူၼ်းဢၼ်ၺႃးလႅၼ်ၵေႃႈ တိုၵ်ႉမီးယူႇၶႃႈၼေႃႈ။ မိူၼ်ၼင်ႇၵူၼ်းဢၼ်တေႁႃၶူဝ်းၶွင်မႃးသိုပ်ႇၶၢႆ ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မီးႁဵတ်းၼႆၼေႃႈ။ ၵူၼ်းယွၵ်ႇၵူၼ်းလႅၼ်ၵေႃႈ ယင်းတိုၵ်ႉမီးယူႇ။ ၵူၺ်းၵႃႈဝႃႈ ပဵၼ်သမ်ႉဝႃႈ တေမီးၼမ်တၢၼ်ႇႁိုဝ်ၵေႃႈယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈ သတိဝီႇရိယႃႉတႄႉၵေႃႈ ႁဝ်းၶႃႈၵေႃႈ တေလွတ်ႈလႆႈ လွင်ႈတူၵ်းပဵၼ်ယိူဝ်ႇၸိူဝ်းၶဝ်ယူႇၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉၵေႃႈလႆႈ တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်းၼႆၶႃႈၼေႃႈ ၵေႃႈတွင်ႈထၢမ်မႃးလႆႈၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။